မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 29 လိူၼ်ထီႉ 5 ပီ 2023။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢင်းၵိတ်ႉ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 38 ပွႆးၸႅၼ်ႇၵမ်းလိုၼ်းသုတ်းၼႆၶႃႈဢေႃႈ။ မႃးတူၺ်းၵၼ် ၼႂ်းၵူႈထီႉၼိုင်ႈတင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး ပရႅၼ်ႉၾွတ်ႉၼၼ်ႉၵေႃႈ ပေႉ မႅၼ်းၶျႅတ်ႉသတႃႇသီးတီး ၵႂႃႇ 1-0၊ ဢႅဝ်ႇဝႃႇတၼ်ႇၵေႃႈ ဢဝ်ပေႉ ပုၼ်ႉမွတ်ႉ AFC ၼၼ်ႉၵႂႃႇ 1-0 လႄႈ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵေႃႈ ဢဝ်ပေႉ ၾူးႁႅမ် ၵႂႃႇ 2-1၊ ဢႃႇသႄႇၼႄႇၵေႃႈ ဢဝ်ပေႉ ဝူဝ်ႇႁႅမ်ႇတၼ်ႇ ၵူဝ်းၶၢတ်ႇၵႂႃႇ 5-0 လႄႈ ၶျႄးသီး လႄႈတင်း ၼိဝ်းၶႃႇသႄႇၼၼ်ႉၵေႃႈ တဝ်ႈၵၼ်ၵႂႃႇ 1-1၊ လိတ်ႉယူႇၼၢႆႉတႅတ်ႉၼၼ်ႉၵေႃႈ သုမ်းၵူဝ်းၶၢတ်ႇပၼ် တွတ်ႉတႅၼ်ႇႁႅမ်ႇ ႁွတ်ႉသပႃး ၵႂႃႇ 1-4 လႄႈ သဝ်ႉႁႅမ်ႇတၼ်ႇ လႄႈတင်း လီႇဝႃႇပူးၼၼ်ႉၵေႃႈ တဝ်ႈၵၼ်ၵႂႃႇ 4-4၊ ဢႅတ်ႉသတၼ်ႇဝီးလႃးၼၼ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ပရၢႆႉတၼ်ႇၼၼ်ႉၵႂႃႇ 2-1 လႄႈ ၶရိတ်ႉသတႄႇပႄးလဵတ်ႉ လႄႈတင်း ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၼၼ်ႉၵေႃႈ တဝ်ႈၵၼ်ၵႂႃႇ 1-1၊ ယဝ်ႉၵေႃႈ လႅတ်ႉသတႃႇသီးတီးၼၼ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဝႅတ်ႉႁႅမ်ႇယူႇၼၢႆႉတႅတ်ႉၼၼ်ႉၵႂႃႇ 2-1 ၼႆၶႃႈဢေႃႈ။ မႃးတူၺ်းၵၼ် တီႈၶပ်ႉမၢႆၸႅၼ်ႇၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး တီႈလႆႈထႅၼ်ႈၵွၵ်းသူးၵႂႃႇယဝ်ႉၼႆၶႃႈၼေႃႈ။ ထီႉသွင် ဢႃႇသႄႇၼႄႇ၊ ထီႉသၢမ် မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ လႄႈ ထီႉသီႇၼၼ်ႉ ပဵၼ် ၼိဝ်းၶႃႇသႄႇယူႇၼၢႆႉတႅတ်ႉ ၼႆၶႃႈၼေႃႈ။ သီႇၸုမ်းၼႆႉၵေႃႈ တေလႆႈၶဝ်ႈၵႂႃႇလဵၼ်ႈ ယူႇၾႃႇၶျႅမ်ႇပီႇယၼ်ႇလိၵ်ႈ ပေႃးပီၼႃႈၼႆၶႃႈၼေႃႈ။ ထီႉႁႃႈ လီႇဝႃႇပူး၊ ထီႉႁူၵ်း ပရၢႆႉတၼ်ႇၼၼ်ႉၵေႃႈ တေလႆႈၶဝ်ႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႈၼႆၶႃႈၼေႃႈ။ ထီႉၸဵတ်းၼၼ်ႉၵေႃႈ ပဵၼ် ဢႅတ်ႉသတၼ်ႇဝီးလႃး တေလႆႈၶဝ်ႈၵႂႃႇလဵၼ်ႈ ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႈၼႆၶႃႈၼေႃႈ။ ၸုမ်းတီႈဢၼ်တူၵ်းၸၼ်ႉၵႂႃႇ ၼႂ်းပီၼႆႉၵေႃႈ ပဵၼ် လႅတ်ႉသတႃႇသီးတီး ယဝ်ႉၵေႃႈ လိတ်ႉယူႇၼၢႆႉတႅတ်ႉ ယဝ်ႉၵေႃႈတင်း သဝ်ႉႁႅမ်ႇတၼ်ႇ ၼႆၶႃႈဢေႃႈ။ ပီၼႆႉၵေႃႈ မီးတူဝ်တႅၼ်း ၼႂ်းပရီးမီးယႃးလိၵ်ႈ ၼိုင်ႈၸုမ်းၼႆၶႃႈၼေႃႈ တီႈၶဝ်ႈထိုင်ၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူး ယူႇၾႃႇ ယူႇရူဝ်ႇပႃႇ ၶွၼ်ႇၾႃႇရႅၼ်ႉလိၵ်ႈၼႆၶႃႈၼေႃႈ။ ၵေႃႈပဵၼ် ဝႅတ်ႉႁႅမ်ႇယူႇၼၢႆႉတႅတ်ႉ ၼႆၶႃႈၼေႃႈ။ ၵေႃႈတေၺႃးၵၼ်တင်း ၾီႇဢူဝ်ႇရႅၼ်ႇတီႇၼႃႇ ၼႂ်းၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူးၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸုမ်းၶဝ်ၼၼ်ႉ လႆႈထႅၼ်ႈၵွၵ်းသူး ယူႇၾႃႇ ယူႇရူဝ်ႇပႃႇ ၶွၼ်ႇၾႃႇရႅၼ်ႉလိၵ်ႈၵႂႃႇၼႆၵေႃႈ ၸုမ်းၶဝ်ၵေႃႈ တေလႆႈၶဝ်ႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႈ ၼႂ်းပီၼႃႈၼၼ်ႉ ၸွမ်းပိူၼ်ႈထႅင်ႈၼိုင်ႈၸုမ်းၼႆၶႃႈၼေႃႈ။ ၵမ်းၼႆႉ ၶဝ်ႈမႃးတူၺ်းၵၼ် တီႈသူးၽူႈလဵၼ်ႈၵၼ်ၽွင်ႈၼႆၶႃႈၼေႃႈ ဝႃႈမီးၽူႈလဵၼ်ႈၵေႃႉလႂ် လႆႈသူးဢီႈသင်ၵႂႃႇၽွင်ႈၼႆၶႃႈၼေႃႈ။ သူးၽူႈလဵၼ်ႈ ဢၼ်သၢင်းၵူင်းလႆႈၼမ်လိူဝ်သေပိူၼ်ႈၵေႃႈ တူၵ်းပဵၼ်ၶွင် ဢိူဝ်ႇလိင်း ႁႃႇလၢၼ်ႇ ၼႆၶႃႈၼေႃႈ။ ၵေႃႈလႆႈသွၵ်ႈတိၼ်ၶမ်းၵႂႃႇယဝ်ႉၼႆၶႃႈၼေႃႈ။ လူၺ်ႈသၢင်းၵႂႃႇလႆႈ 36 ၵူဝ်း။ ယဝ်ႉၵေႃႈ ပဵၼ်ၽူႈလဵၼ်ႈၵိုၵ်းပိုၼ်း ၼႂ်းပရီးမီးယႃးလိၵ်ႈၵႂႃႇယဝ်ႉၼႆၶႃႈၼေႃႈ တီႈသၢင်းၵူင်းလႆႈၼမ်လိူဝ်သေပိူၼ်ႈ။ သူးၽူႈလဵၼ်ႈၵတ်ႉၶႅၼ်ႇ တႃႇ 1 ပီ လႄႈ သူးၽူႈလဵၼ်ႈၵတ်ႉၶႅၼ်ႇ ဢၼ်ဢသၢၵ်ႈလဵၵ်ႉလိူဝ်သေပိူၼ်ႈ တႃႇ 1 ပီၼၼ်ႉၵေႃႈ ပဵၼ်ၶဝ်ၵေႃႉလႆႈၵႂႃႇမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ သူးၽူႈလဵၼ်ႈၵတ်ႉၶႅၼ်ႇ ဢၼ်မီးၸိုဝ်ႈဝႃႈ ၾုတ်ႉပေႃးမႅၼ်ႇၼေႇၵျႃႇ ဢဝွတ်ႉ သူးမုၵ်ႉၸုမ်းၵေႃႇသိုဝ်ႇၶၢဝ်ႇ ယုၵ်ႉပၼ်ၽူႈလဵၼ်ႈၵတ်ႉၶႅၼ်ႇ တႃႇ 1 ပီ ဢၼ်ဝႃႈၼႆၼၼ်ႉ ထႅင်ႈၼိုင်ႈဢၼ်ၼႆၶႃႈၼေႃႈ။ သူးၽူႈသူင်ႇပၼ် ဢမ်ႇၼၼ်ၵေႃႈ ႁွင်ႉဝႃႈ သူးၽူႈဢႅတ်ႉသိတ်ႉၼၼ်ႉၵေႃႈ တူၵ်းပဵၼ်ၶွင် ၶေႇဝိၼ်ႇ တေႇပရၢႆႇၼီႇ ၼႆၶႃႈၼေႃႈ တီႈဢႅတ်ႉသိတ်ႉၵႂႃႇလႆႈထိုင် 16 ၵူဝ်း။ သူးၸဝ်ႈၵူဝ်း ဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈၵေႃႈ ပဵၼ် တီႇၵေႇဢႃႇ ဢၼ်ပဵၼ်ၸဝ်ႈၵူဝ်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၼၼ်ႉၼႆၶႃႈၼေႃႈ။ လူၺ်ႈဢမ်ႇပၼ်ၶဝ်ႈၵူင်း ထိုင်ပဵၼ် 17 ပွႆးၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ ပေႃးသမ်ႉဝႃႈ ပၢင်ၶႄႉၶဵင်ႇမၢၵ်ႇၼင် တေယဝ်ႉၵႂႃႇယဝ်ႉၼႆၵေႃႈ ၶႃႈတေၶတ်းၸႂ်ႁႃၶၢဝ်ႇမႃးလူင်းပၼ် ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် လႆႈႁၼ်ၵၼ်ၵူႈဝၼ်းၼႆၶႃႈၼေႃႈ။ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။